ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆး ၸွမ်းၵၼ်ၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ 16 ၶႃႈၼေႃႈ။ 16 တီႈမႃးဝၢင်းၶႃႈ 16 ၶႃႈ။ လ ပွတ်း ငၽႅတ်ႈ လၢင်၊ လ ပွတ်း ငၽႅတ်ႈ ယၵ်း လၢင်ႇ၊ လ ပွတ်း ငၽႅတ်ႈ ၸမ်ႈ လၢင်ႈ၊ လ ပွတ်း ငၽႅတ်ႈ ၸမ်ႈၼႃႈ လၢင်း၊ လ ပွတ်း ငၽႅတ်ႈ ၸမ်ႈတႂ်ႈ လၢင်ႉ၊ လ ပွတ်း ငၽႅတ်ႈ ၶိုၼ်ႈ လၢင်ႊ။ လၢင် လၢင်ႇ လၢင်ႈ လၢင်း လၢင်ႉ လၢင်ႊ။ 17 ၶႃႈ။ ဝ ပွတ်း ငၽႅတ်ႈ ဝၢင်၊ ဝ ပွတ်း ငၽႅတ်ႈ ယၵ်း ဝၢင်ႇ၊ ဝ ပွတ်း ငၽႅတ်ႈ ၸမ်ႈ ဝၢင်ႈ၊ ဝ ပွတ်း ငၽႅတ်ႈ ၸမ်ႈၼႃႈ ဝၢင်း၊ ဝ ပွတ်း ငၽႅတ်ႈ ၸမ်ႈတႂ်ႈ ဝၢင်ႉ၊ ဝ ပွတ်း ငၽႅတ်ႈ ၶိုၼ်ႈ ဝၢင်ႊ။ ဝၢင် ဝၢင်ႇ ဝၢင်ႈ ဝၢင်း ဝၢင်ႉ ဝၢင်ႊ။ 18 ၶႃႈၼေႃႈ။ ႁ ပွတ်း ငၽႅတ်ႈ ႁၢင်၊ ႁ ပွတ်း ငၽႅတ်ႈ ယၵ်း ႁၢင်ႇ၊ ႁ ပွတ်း ငၽႅတ်ႈ ၸမ်ႈ ႁၢင်ႈ၊ ႁ ပွတ်း ငၽႅတ်ႈ ၸမ်ႈၼႃႈ ႁၢင်း၊ ႁ ပွတ်း ငၽႅတ်ႈ ၸမ်ႈတႂ်ႈ ႁၢင်ႉ၊ ႁ ပွတ်း ငၽႅတ်ႈ ၶိုၼ်ႈ ႁၢင်ႊ။ ႁၢင် ႁၢင်ႇ ႁၢင်ႈ ႁၢင်း ႁၢင်ႉ ႁၢင်ႊ။ 19 ၶႃႈၼေႃႈ။ ဢ ပွတ်း ငၽႅတ်ႈ ဢၢင်၊ ဢ ပွတ်း ငၽႅတ်ႈ ယၵ်း ဢၢင်ႇ၊ ဢ ပွတ်း ငၽႅတ်ႈ ၸမ်ႈ ဢၢင်ႈ၊ ဢ ပွတ်း ငၽႅတ်ႈ ၸမ်ႈၼႃႈ ဢၢင်း၊ ဢ ပွတ်း ငၽႅတ်ႈ ၸမ်ႈတႂ်ႈ ဢၢင်ႉ၊ ဢ ပွတ်း ငၽႅတ်ႈ ၶိုၼ်ႈ ဢၢင်ႊ။ ဢၢင် ဢၢင်ႇ ဢၢင်ႈ ဢၢင်း ဢၢင်ႉ ဢၢင်ႊ။ ဢေႃႈၶႃႈ လူငဝ်းၶႃႈၼေႃႈ။ 16 လၢင် လၢင်ႇ လၢင်ႈ လၢင်း လၢင်ႉ လၢင်ႊ။ 17 ၶႃႈ။ ဝၢင် ဝၢင်ႇ ဝၢင်ႈ ဝၢင်း ဝၢင်ႉ ဝၢင်ႊ။ 18 ၶႃႈ။ ႁၢင်ႇ ႁၢင်ႇ ႁၢင်ႈ ႁၢင်ႇ ႁၢင်ႈ ႁၢင်း ႁၢင်ႉ ႁၢင်ႊ။ 19 ၶႃႈ။ ဢၢင် ဢၢင်ႇ ဢၢင်ႈ ဢၢင်း ဢၢင်ႉ ဢၢင်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ်ပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တူဝ်လႂ်ၶေႃႈလႂ် ပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။